ၵေႃႈပဵၼ်ၸုမ်းႁူင်းႁဵၼ်းသိုဝ်ႇႁႅင်းၼုမ်ႇၶႃႈ။ ဢွၼ်ႇယိင်းႁဝ်းၶႃႈ ၶႅၼ်းတေႃႈယုၵ်ႉတူဝ်ယေႃးၶိင်းပႆလွႆးလွႆးသေၵေႃႈ ၶိုၼ်ႈမႃးဢဝ်တီႈယူႇၼိူဝ်ၶဵင်ႇသုင်ၼႆႉသေၵမ်းၼႆၶႃႈ။ ၸႂ်ႈတႄႉၶႃႈ။ ၼႆႉၵေႃႈ ၶႅၼ်းတေႃႈတူပ်းမိုဝ်းသဵင်လင်လင်သေၵေႃႈ တွၼ်ႈႁပ်ႉလုၵ်ႈယိင်း ၼွင်ႉယိင်းဢွၼ်ႇသႅင်ႁႅင်းၼုမ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးပျေႃႇမူၼ်ႈတူၼ်ႈၸႂ်ၼႄပၼ်တၢင်းၵွင်ႈ တၢင်းၵႃႈၼႆႉ ၸိုဝ်ႈဝႃႈ လီႁၵ်ႉမိူင်းတႆးၼႆၶႃႈၼေႃႈ။ ၼႆၶႃႈ။ ၼၼ်ႉၵေႃႈ ႁၢင်ႈလီႁၢင်ႈငၢမ်းယဝ်ႉၵႂႃႇယဝ်ႉၼႆၶႃႈၼေႃႈ။